မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶိုပ်ႈၼႃႈၽွၼ်း ယွၼ်ႉၽႅၼ်ႇလိၼ်ဝႆ တီႈမိူင်းဝႄႇၼေႇၸူႇဢေးလႃးၼႆၶႃႈဢေႃႈ။ တီႈမိူင်းၶဝ်ၼႆႉၶႃႈၼႃႇ ဢွၼ်ၼႃႈတီႈတေပဵၼ်ၽႅၼ်ႇလိၼ်ဝႆၼႆႉၵေႃႈ ႁူပ်ႉထူပ်းၺႃးလွင်ႈၶဵင်ႇတႃႉလၢႆလၢႆမဵဝ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈငိုၼ်း လွင်ႈပၢႆးမၢၵ်ႈမီး လွင်ႈႁႅင်းထၢတ်ႈဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ဝၢႆးသေၺႃးၽေးၽႅၼ်ႇလိၼ်ဝႆယဝ်ႉ ၸိူဝ်းၶဝ်သမ်ႉ ႁူပ်ႉထူပ်းၺႃးလွင်ႈၶဵင်ႇတႃႉလူင်ၸိူင်ႉႁိုဝ်ထႅင်ႈလႄႈ ၸိူင်ႉၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၼႆၶႃႈဢေႃႈ။ သၢႆငၢႆငဝ်းလၢႆး ၶေႃႈမုၼ်းဢပ်ႉတဵတ်ႉလိုၼ်းသုတ်း မိူဝ်ႈၶမ်ႈၶိုၼ်းဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၽႅၼ်ႇလိၼ်ဝႆႁၢဝ်ႈႁႅင်း တီႈၼႂ်းမိူင်းဝႄႇၼေႇၸူႇဢေးလႃးၼၼ်ႉၼႆၶႃႈ။ သၢႆငၢႆငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈႁၢဝ်ႈႁႅင်းတႄႉၼႆၶႃႈဢေႃႈ။ မီးသဵၼ်ႈသၢႆမၢႆ လွင်ႈလူႉလွင်ႈသုမ်းၼႆႉ ပုင်ႈၶိုၼ်ႈ သမ်ႉပေႃးလီတူၵ်းဢူၵ်းတူၵ်းၸႂ်ၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ် ၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ ၶဝ်ႈထိုင်ၼႂ်းပိုၼ်ႉတီႈ ႁိူၼ်းတိုၵ်း ႁိူၼ်းၵူၼ်ႇပင်းဝႃႈသင်ဝႃႈ ၸိူဝ်းၼႆႉႁဵဝ်ႇၵေႃႈ ၸွႆႈထႅမ်ပၼ်ၵူၼ်းတီႈဢၼ်ၶၢင်ႉၶမ်ဝႆႉယူႇၸိူဝ်းၼၼ်ႉၼႆၶႃႈဢေႃႈ။ သၢႆငၢႆငဝ်းလၢႆးလွင်ႈၶိုပ်ႈၼႃႈမၼ်းၼႆႉၵေႃႈ တွၼ်ႈထီႉၼိုင်ႈၶႃႈ ႁဝ်းၶႃႈမႃးတူၺ်းလွင်ႈလူႉလွင်ႈသုမ်းၶႃႈၼေႃႈ။ ယူႇတီႈ ၸွမ်ၸိုင်ႈၸူဝ်ႈၶၢဝ်းၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇၶႃႈဢေႃႈဝႃႈ သဵၼ်ႈသၢႆမၢႆၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ လႆႈႁူႉဝႃႈၵူၼ်းဢၼ်လူႉသဵင်ႈသၢႆၸႂ်ၼႆႉၶႃႈၼႃႇ ပုင်ႈၶိုၼ်ႈပဵၼ်ၵႂႃႇ 920 ၵေႃႉယဝ်ႉၼႆၶႃႈဢေႃႈ။ ၼႆႉၵေႃႈၸၢင်ႈၽိူမ်ႉၶိုၼ်ႈမႃးထႅင်ႈၼႆၶႃႈဢေႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းတီႈဢၼ်တိတ်းတေႃႇၵပ်းသိုပ်ႇဢမ်ႇပႆႇလႆႈဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းယင်းတိုၵ်ႉမီးၼႆၶႃႈ။ တေလႆႈဝႃႈပဵၼ်သဵၼ်ႈသၢႆမၢႆဢၼ်ပုင်ႈၶိုၼ်ႈ ပေႃးဝႃႈမႃးတႅၵ်ႈၼိူင်းၵၼ်တင်းဝၼ်းႁႅၵ်ႈၼၼ်ႉ ၼင်ႇဝႆးၽႆးႁဵတ်းၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈၼႂ်းတွၼ်ႈၶွင်ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၶႃႈ။ မိူဝ်ႈလဵဝ်ဢၼ်ၼပ်ႉလႆႈၼႆႉ မီးယူႇမွၵ်ႈ 3360 ၵေႃႉၶႃႈ။ ၸိူဝ်းၶဝ်ၼႆႉၵေႃႈ မီးဝႆႉယူႇတီႈႁူင်းယႃလၢႆလၢႆပိုၼ်ႉတီႈႁဵတ်းၼႆဢေႃႈ။ တီႈၼႂ်းႁူင်းယႃၼႆႉၵေႃႈ ၵူၼ်းၼႆႉမၼ်းၼမ်ႁႅင်းဢေႃႈၶႃႈ။ ဢဵၼ်ႁႅင်း ၽူႈမီးပုၼ်ႈၽွၼ်းၶဝ် တႃႇတေႁပ်ႉမိုဝ်းၼႆႉၵေႃႈ ႁူပ်ႉထူပ်းၺႃးလွင်ႈၶဵင်ႇတႃႉမိူၼ်ၵၼ်ၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈၵူၼ်းဢၼ်ႁႃလၢႆဝႆႉၶႃႈ။ မီးၵူၼ်းတီႈဢၼ်ၶၢတ်ႇလွင်ႈတိတ်းတေႃႇၵပ်းသိုပ်ႇလႄႈ ၶၢတ်ႈလၢမ်းဝႃႈ ၸိူဝ်းၶဝ်ၼၼ်ႉ မီးဝႆႉယူႇတႂ်ႈ ႁိူၼ်းတိုၵ်းဢၼ်ၵူၼ်ႇဢၼ်ပင်းတဵင်သႂ်ႇဝႆႉၼႆဢေႃႈ။ ၶၢတ်ႈလၢမ်းဝႃႈ ၵူၼ်းဢၼ်တိုၵ်ႉၶၢင်ႉၶမ်ဝႆႉယူႇၼႆႉ တေမီးၼပ်ႉဢၢၼ်ႇႁူဝ်မိုၼ်ႇမၼ်းၼႆၶႃႈ။ ပိူင်လူင်မၼ်းၶႃႈၼႃႇ တီႈၼႂ်းၸႄႈမိူင်းလႃႇၵူဝ်ႇဢၢႆႇရႃႇၼၼ်ႉ တီႈလဵဝ်ၵူၺ်းၼႆႉ ႁူပ်ႉထူပ်းႁၼ်ၵူၼ်းႁၢႆၼႆႉ မီးၼမ်ထိုင် 11,200 ၵေႃႉ ၸိူဝ်းၼႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ လွင်ႈလူႉလွင်ႈသုမ်း ၾၢႆႇတၢင်းၶူင်းသၢင်ႈပိုၼ်ႉထၢၼ်ၼႆဢေႃႈ။ မီးႁိူၼ်းတိုၵ်းၼႆႉ ၵူၼ်ႇပင်းလူင်းမႃးၼႆႉ 250 တီႈၸိူဝ်းၼႆႉၼႆၶႃႈ။ မၼ်းၵူၼ်ႇပင်းလူင်းမႃးၸိူင်ႉႁိုဝ်ၼႆ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ ႁိူၼ်းသုင်ပဵၼ်လၢႆထပ်ႉလၢႆၸၼ်ႉၼႆၶႃႈၼႃႇ။ ပေႃးဝႃႈၽႅၼ်ႇလိၼ်ဝႆယဝ်ႉၼႆၵေႃႈ ၵူၼ်ႇပင်းလူင်းမႃးၼႆ သမ်ႉပေႃးပဵင်းလူင်းဝႆႉႁဵတ်းၼႆၶႃႈၼႃႇ။ မိူၼ်ၼင်ႇတီႈၵႂၢင်းႁိူဝ်းမိၼ် Simón Bolívar International Airport တီႈၼၼ်ႈၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၶႃႈ။ ဢမ်ႇဝႃႈတေပဵၼ်ၾၢႆႇတၢင်းၶူင်းသၢင်ႈမၼ်းဝႃႈ ယဝ်ႉၵေႃႈ လၢႆလၢႆပိုၼ်ႉတီႈႁဵတ်းၼႆၼႃႇ ထိုင်တီႈၽူႈမီးပုၼ်ႈၽွၼ်းၶဝ်ၼႆႉ လႆႈသင်ႇၵိုတ်း သင်ႇပိၵ်ႉဝႆႉ ၸူဝ်ႈၶၢဝ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉဝႃႈ ႁိူဝ်းမိၼ် မိၼ်ၶဝ်ႈမိၼ်ဢွၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ လႆႈသင်ႇပိၵ်ႉဝႆႉၸူဝ်ႈၶၢဝ်း သင်ႇၵိုတ်းဝႆႉၸူဝ်ႈၶၢဝ်း ႁဵတ်းၼႆၶႃႈၼႃႇ။ သင်ႇတေႃႇထိုင်မိူဝ်ႈလႂ်ဝၼ်းလႂ်တႄႉၵေႃႈ ပိူၼ်ႈလၢတ်ႈပႃးၶႃႈ။ တေလႆႈဝႃႈ ဢမ်ႇပႆႇမီးလွင်ႈမၵ်းမၼ်ႈ ႁဵတ်းၸိူင်ႉၼႆၼေႃႈ။ မၼ်းၵေႃႈယူႇတီႈသၢႆငၢႆငဝ်းလၢႆးမၼ်း သိုပ်ႇၵႂႃႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင် တိတ်းတေႃႇၵပ်းသိုပ်ႇၼႆဢေႃႈ။ လႆႈႁူႉဝႃႈ ၾႆးၾႃႉလႄႈ လႅင်းၾူၼ်း ဝႃႈၸိူင်ႉၼႆၵေႃႈ ၺႃးတတ်းၶၢတ်ႇမိူၼ်ၵၼ်ၶႃႈၼႃႇ။ ၼႆႉၵေႃႈ ၺႃးတတ်းၶၢတ်ႇၼႆႉ ၵႂၢင်ႈၵႂၢင်ႈၶႂၢင်ၶႂၢင်ၶႃႈၼႃႇ။ ၼႂ်းႁႃႈၸႄႈမိူင်းပွတ်းတွၼ်ႈၼိူဝ်ၶႃႈ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈၼွၵ်ႈဝၢၼ်ႈၼွၵ်ႈမိူင်း ဝႃႈသင်ဝႃႈၸိူင်ႉၼႆၼႆႉၵေႃႈ မႆႈဢူၵ်းမႆႈၸႂ် ၸွမ်းၵူၼ်းတီႈႁေႃတီႈႁိူၼ်း ဝႃႈၼႆ တိတ်းတေႃႇၵပ်းသိုပ်ႇဢမ်ႇလႆႈၼႆဝႃႈ မိူဝ်ႈလဵဝ်ၼႆႉၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ လွင်ႈၶိုပ်ႈၼႃႈၾၢႆႇၸွႆႈထႅမ်ၽေးၶႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၽူႈမီးပုၼ်ႈၽွၼ်းၾၢႆႇၸွႆႈထႅမ်ၽေးၼေႃႈ ဢမ်ႇဝႃႈတေပဵၼ်ၾၢႆႇၶႄၾႆး ၾၢႆႇသိုၵ်း ၾၢႆႇဝေႃႇလၼ်ႇထီႇယႃႇ ၾၢႆႇၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ တင်းၼမ်တင်းလၢႆၶႃႈ။ ဢမ်ႇဝႃႈတေပဵၼ်ၼႂ်းမိူင်းၼွၵ်ႈမိူင်းၼႆႉၶႃႈၼေႃႈ ၵေႃႈဢွၼ်ၵၼ်မႃးၸွႆႈ မႃးထႅမ် မႃးၸွမ်းႁႃတူဝ်ၵူၼ်းတီႈဢၼ်ၶၢင်ႉၶမ်ဝႆႉယူႇ ၸိူဝ်းၼၼ်ႉႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈ ၾၢႆႇၸွႆႈထႅမ်ၽေးၶိုၵ်ႉတွၼ်းဝႃႈ ယႃႈယႃဝႃႈ ၶိူင်ႈၸႂ်ႉၶူဝ်းတိုဝ်းဝႃႈ သင်ဝႃႈၸိူင်ႉၼႆၵေႃႈ တႄႇၶဝ်ႈမႃး ဢဝ်ၶႃႈၼႃႇ ၶဝ်ႈမႃးၸိူင်ႉၼႆ ဝႃႈပိူဝ်ႈတႃႇမႃးၸွႆႈမႃးထႅမ်ၶႃႈ။ ႁူမ်ႈပႃးထိုင်မီးၾၢႆႇမေႃယႃၶဝ် ယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၸိူင်ႉၼႆ ပိူၼ်ႈတေမႃးတင်ႈႁူင်းယႃသၼၢမ်ၶႃႈၼႃႇ။ ယွၼ်ႉဝႃႈ ႁူင်းယႃဢၼ်မီးဝႆႉယူႇၼႆႉၼႆ ႁပ်ႉမိုဝ်းၵူၼ်းၼမ်ဢႃးလႃးယဝ်ႉၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉ တေၸၢင်ႈလႆႈႁပ်ႉလွင်ႈတၢင်းယူတ်းယႃၼင်ႇဝႆးၽႆးၼႆၵေႃႈ ပိူၼ်ႈတေတင်ႈႁူင်းယႃၸူဝ်ႈၶၢဝ်း ဝႃႈသင်ဝႃႈႁဵတ်းၸိူင်ႉၼႆဝႆႉပႃးၼႆဢေႃႈ။ တေလႆႈဝႃႈပဵၼ်ၽေးသၽႃႇဝ ဢၼ်ႁၢဝ်ႈႁႅင်းတီႈသုတ်း ဢၼ်ၵိူတ်ႇၶိုၼ်ႈၼႂ်းမိူင်းဝေႇၼေႇၸူႇဢေးလႃး ၼႂ်းၶွပ်ႈ 125 ပီ ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်တႄႉတႄႉၶႃႈၼေႃႈ ပီႈၼွင်ႉႁဝ်း။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ AP ယဝ်ႉၵေႃႈ CNN ၸိူဝ်းၼႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈၶႃႈဝႃႈ မိူင်းဝေႇၼေႇၸူႇဢေးလႃးၼႆႉၶႃႈၼႃႇ ဢွၼ်ၼႃႈတီႈၶဝ်တေထူပ်းၺႃးၽေးၽႅၼ်ႇလိၼ်ဝႆၼႆႉ မိူင်းၶဝ်ၼႆႉ ႁူပ်ႉထူပ်းၺႃးလွင်ႈၶဵင်ႇတႃႉ လၢႆလၢႆမဵဝ်းဝႆႉယူႇၼႃႇ။ ထီႉၼိုင်ႈၼႆႉ ပဵၼ်ၾၢႆႇပၢႆးမၢၵ်ႈမီး လႄႈ ၾၢႆႇလွင်ႈငိုၼ်းလွင်ႈတွင်းၼႆၶႃႈဢေႃႈ။ ဝေႇၼေႇၸူႇဢေးလႃးၼႆႉ ပဵၼ်မိူင်းတီႈဢၼ်ႁူပ်ႉထူပ်းၺႃး လွင်ႈၶွင်ႉၶမ်ငိုၼ်းၵႆႈငိုၼ်းပွင်းၼႆႉ ႁႅင်းသုတ်းမိူင်းၼိုင်ႈၵေႃႈဝႃႈလႆႈၶႃႈၼႃႇ။ ဢၼ်ၶၼ်ငိုၼ်းၶဝ်တူၵ်းၼႆႉ သုင်ထိုင် 300 ထိုင် 475% ၼႃႇ ပီႈၼွင်ႉႁဝ်းၶဝ်။ ၼႂ်းပိုၼ်ႉတီႈမၢင်တီႈၼႆႉၶႃႈၼႃႇ ငိုၼ်းဢၼ်ဝႃႈၼႆႉၵေႃႈ သမ်ႉပေႃးဢမ်ႇၶႂ်ႈမီးၵႃႈၶၼ်ဢီႈသင်ဝႃႈ မိူၼ်ၸိူင်ႉဝႃႈ တေၵႂႃႇသိုဝ်ႉတၢင်းၵိၼ် မၢၵ်ႇမႆႉမၢၵ်ႇတွၵ်ႇၼႆႉၵေႃႈ လႆႈဢဝ်ငိုၼ်းပဵၼ်ၼႅပ်ႇပဵၼ်ၼႅပ်ႇလူင်းၵႂႃႇၼၼ်ႉၼႃႇ။ လၢႆလၢႆၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ တၢင်းလၢႆးၸၢႆႇၼႆႉ မၼ်းၵိုင်ႇငၢမ်ႇၵၼ်ႁဵတ်းၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈၶႃႈ လွင်ႈဢၼ်လမ်ႇလွင်ႈပိုၼ်ႉထၢၼ် ဢွၼ်ၼႃႈၽႅၼ်ႇလိၼ်ဝႆၼႆႉၶႃႈၼႃႇ ၵူၼ်းမိူင်းဝေႇၼေႇၸူႇဢေးလႃးၶဝ်ၼႆႉၵေႃႈ လႆႈၶတ်းၸႂ်ႁႃၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢႃႇႁႃႇရတၢင်းၵိၼ်ၵေႃႈ မီးဢမ်ႇၵုမ်ႇထူၼ်ႈပဵင်းပေႃး ယႃႈယႃၵေႃႈဢမ်ႇၵုမ်ႇထူၼ်ႈၼေႃႈ ၼမ်ႉမၼ်းၸိူင်ႉၼႆၶႃႈၼႃႇ ၼမ်ႉမၼ်းၾၢႆႇႁႅင်းထၢတ်ႈဝႃႈသင်ဝႃႈၸိူင်ႉၼႆၵေႃႈ မီးဢမ်ႇၵုမ်ႇထူၼ်ႈပဵင်းပေႃးႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈႁူင်းယႃလႄႈ ပိုၼ်ႉတီႈဢၼ်ဝႆႉၵုၼ်ႇၵႃႉ ထုၵ်ႇၺႃးႁဵတ်းႁၢႆႉ ယွၼ်ႉၵွပ်ႈပိူဝ်ႈၽႅၼ်ႇလိၼ်ဝႆၼႆႉထႅင်ႈႁေၼႆတႄႉၵေႃႈ ဢမ်ႇလူဝ်ႇဝႃႈႁိုဝ် လွင်ႈတၢင်းယၢပ်ႇၽိုတ်ႇလူင်ၼႆႉၶႃႈၼႃႇ ဝႃႈတေပဵၼ်လွင်ႈဢႃႇႁႃႇရတၢင်းၵိၼ် လွင်ႈယႃႈယႃ ၶိူင်ႈၸႂ်ႉၶူဝ်းတိုဝ်းဝႃႈသင်ဝႃႈၸိူင်ႉၼႆၶႃႈ တေလႆႈဝႃႈ တိူဝ်းႁူပ်ႉထူပ်းၺႃးလွင်ႈၶဵင်ႇတႃႉလူင်ႁႅင်းထႅင်ႈၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈႁိူၼ်းဝႃႈ ႁိူၼ်းတိုၵ်းဝႃႈသင်ဝႃႈၸိူင်ႉၼႆၼေႃႈ ႁူင်းၾႆးၾႃႉဝႃႈၸိူင်ႉၼႆၶႃႈ။ လႆႈႁူႉဝႃႈ ဢၼ်ပဵၼ်ၾႆးၾႃႉဝႃႈ ၼမ်ႉဝႃႈသင်ဝႃႈၸိူင်ႉၼႆၵေႃႈ မၢင်တီႈမၢင်တွၼ်ႈၼႆႉ မၼ်းၵဝ်ႇမၼ်းၵွႆ ယဝ်ႉၵေႃႈမီးလွင်ႈၶွင်ႉၶမ် မိူၼ်ၼင်ႇၾႆးၾႃႉၵႆႉလပ်းမွတ်ႇဝႃႈသင်ဝႃႈႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇလူင်ပွင်ၸိုင်ႈၵေႃႈ ဢမ်ႇပေႃးမီးငိုၼ်းတိုၼ်း ပိူဝ်ႈတႃႇဢဝ်မႃးႁၵ်ႉသႃပတ်းပူလူမေးဝႃႈသင်ဝႃႈႁဵတ်းၸိူင်ႉၼႆၼေႃႈ ၵေႃႈၺႃးလွင်ႈၶွင်ႉၶမ်ယူႇယဝ်ႉ။ ၵမ်းၼႆႉသမ်ႉမႃးၺႃးၽႅၼ်ႇလိၼ်ဝႆထႅင်ႈႁေၼႆၵေႃႈ ယိင်ႈၶႅၼ်းတိူဝ်ႉၶိုၵ်ႉတေႃႇၶူင်းသၢင်ႈပိုၼ်ႉထၢၼ်ၸိူင်ႉၼႆထႅင်ႈယဝ်ႉၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉၵွပ်ႈပိူဝ်ႈသင်ၶႃႈၼေႃႈ ႁိူၼ်းတိုၵ်းဝႃႈ ႁိူၼ်းဝႃႈသင်ဝႃႈၸိူင်ႉၼႆ ပေႉၵူၼ်ႇပင်းလူင်းလႆႈငၢႆႈပူၼ်ႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ လွင်ႈၶွင်ႉၶမ်ၾၢႆႇတၢင်းပၢႆးမၢၵ်ႈမီးလႄႈ ၾၢႆႇၶေႃႇရပ်ႉသျိၼ်ႇ လွင်ႈၵိၼ်သူးၵိၼ်လၢပ်ႈ မိူဝ်ႈလၢႆပီတီႈပူၼ်ႉမႃးၶႃႈ ၵေႃႈႁဵတ်းႁႂ်ႈလွင်ႈၵေႃႇသၢင်ႈႁိူၼ်းတိုၵ်းဝႃႈ ၵေႃႇသၢင်ႈႁိူၼ်းတိုၵ်းလူင်ဝႃႈ ႁိူၼ်းဝႃႈသင်ဝႃႈ ၸိူင်ႉၼႆၼႆႉ တင်းၼမ်တင်းလၢႆၼႆႉ မၼ်းၶၢတ်ႇလွင်ႈၵုမ်းၵမ် တူၺ်းထိုင်ၸွမ်းၼင်ႇပိူင်လွင်ႈႁူမ်ႇလူမ်ႈ ပိူဝ်ႈတႃႇႁႂ်ႈမၼ်းႁွင်းႁပ်ႉလႆႈ ၽေးၽႅၼ်ႇလိၼ်ဝႆ ၸိူင်ႉၼႆ ပီႈၼွင်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၽိူဝ်ႇဝႃႈၺႃးၽႅၼ်ႇလိၼ်ဝႆယဝ်ႉၼႆၵေႃႈ ႁဵတ်းႁႂ်ႈႁိူၼ်းတိုၵ်းဝႃႈသင်ဝႃႈ ႁဵတ်းၼႆ ဢလူဝ်ႇ ၵူၼ်ႇပင်းလူင်းမႃး သမ်ႉပေႃးတၢၼ်ႇဝႃႈပဵၼ် ဢီႈႁဝ်းၶႃႈၼေႃႈ တူၺ်းၼႂ်းၶလိပ်ႉဝီႇတီႇဢူဝ်ႇ ႁၢင်ႈဝႃႈ ပေႃးတူၵ်းၸႂ်ၶႃႈၼႃႇ ႁိူၼ်းတိုၵ်းလၢႆၸၼ်ႉၼႆႉ ၽိူဝ်ႇဝႃႈၽႅၼ်ႇလိၼ်ဝႆၵေႃႈ ၵူၼ်ႇပင်းလူင်းမႃး ႁဵတ်းၼႆၼၼ်ႉၼႃႇ။ ယဝ်ႉၵေႃႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ၵူၼ်းဢၼ်ယူႇတၢင်းၼႂ်းမၼ်းၼႃႇ မၢင်ၵေႃႉတိုၵ်ႉၼွၼ်းယူႇ မၢင်ၵေႃႉတိုၵ်ႉလဵင်ႉလုၵ်ႈယူႇ မၢင်ၵေႃႉတိုၵ်ႉပႆၵႂႃႇပႆမႃးယူႇၼႆ ပေႃးဝႃႈမၼ်းၵူၼ်ႇပင်းလူင်းမႃးၸိူင်ႉၼႆၵေႃႈ မၼ်းၵေႃႈမႃးတဵင်သႂ်ႇၵူၼ်းၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ မၼ်းမီးၵူၼ်းဢၼ်ၶၢင်ႉၶမ်ဝႆႉယူႇၸိူင်ႉၼႆတင်းၼမ်ၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈၶွင်ႉၶမ်ၾၢႆႇတၢင်းၵၢၼ်မိူင်းၼေႃႈ။ တီႈမိူင်းဝေႇၼေႇၸူႇဢေးလႃးၶဝ်ၼႆႉၵေႃႈ ႁူပ်ႉထူပ်းၺႃးပၼ်ႁႃပတိၶၢတ်ႈ လွင်ႈၶွင်ႉၶမ်ၾၢႆႇတၢင်းၵၢၼ်မိူင်း ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ မိူဝ်ႈႁူဝ်ပီတီႈပူၼ်ႉမႃးၼႆႉၶႃႈၼေႃႈ ဢၼ်ပဵၼ်ၽူႈၼမ်း ၽူႈၼမ်းၶဝ် ဢၼ်ပဵၼ်ၸွမ်ၸိုင်ႈ ၼီႇၶူဝ်ႇလၢတ်ႉ မႃႇရူႇရူဝ်ႇ ၼႆၶႃႈၼေႃႈ ၵေႃႈထုၵ်ႇၺႃးတၢင်းၾၢႆႇဢမေႇရိၵၼ်ႇၼႆႉ ဢဝ်တူဝ်မႃးႁေ ၼႆၼေႃႈ။ မိူဝ်ႈလဵဝ်ၼႆႉၵေႃႈ မီးဝႆႉ ႁၵ်ႉသႃၵၢၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ၽူႈၼမ်းၸူဝ်ႈၶၢဝ်း ၼႆၶႃႈဢေႃႈ။ ဢၼ်မႃးၵႅဝ်ႈ ဢၼ်မႃးၶပ်းၶိုင်ပွင်ၵၢၼ်ဝၢၼ်ႈမိူင်းယူႇၼႆၵေႃႈၼႆ လႆႈႁူႉဝႃႈ ငိုၼ်းတိုၼ်းၶႃႈၼေႃႈ တႃႇတေဢဝ်မႃးၸွႆႈမႃးထႅမ် ၼႂ်းၽေးသၽႃႇဝလူင် ပွၵ်ႈၵမ်းၼႆႉၵေႃႈၼႆ မၼ်းၵေႃႈမီး ဢမ်ႇပေႃးၼမ်ႁႅင်းဢႃးလႃးၼၼ်ႉၼႃႇၼႄႇ။ ဢေႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင်ၵူၼ်းပၢႆႈၽေးၶႃႈ။ ၼႂ်းၶၢဝ်းတၢင်းလၢႆပီတီႈပူၼ်ႉမႃးၼႆႉ ၵေႃႈမီးၵူၼ်းမိူင်းဝေႇၼေႇၸူၺ်ႇလႃးၼႆႉ ဢွၼ်ၵၼ်ပၢႆႈ လွင်ႈၵွတ်ႇလွင်ႈၽၢၼ် လွင်ႈလၢႆမဵဝ်း လွင်ႈၶွင်ႉၵမ်လၢႆမဵဝ်းၼႆႉၼေႃႈ။ လႆႈႁူႉဝႃႈ တင်းၼမ်ၶွင်ၵူၼ်းပၢႆႈဢွၵ်ႇမိူင်းၼႆႉ မီး 7.7 ထိုင် 8 လၢၼ်ႉၵေႃႉ ၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ ၸိူဝ်းၶဝ်ၼႆႉၼေႃႈ ၵူၼ်းဢၼ်မီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈၵေႃႈမႆႈဢူၵ်းမႆႈၸႂ်ၸွမ်း ၵူၼ်းၼႂ်းၼႃႈႁေႃတေႃႇႁိူၼ်း ၽႂ်ၽႂ်မၼ်းမၼ်းဢဝ်ၶႃႈၼႆႉ တေတိတ်းတေႃႇၵပ်းသိုပ်ႇႁႃၼႆၵေႃႈ ဢမ်ႇၸၢင်ႈတိတ်းတေႃႇၵပ်းသိုပ်ႇႁႃ ႁႄႉၼႄႇ ၵေႃႈပဵၼ်လွင်ႈဢၼ်မႆႈဢူၵ်းမႆႈၸႂ်ဝႆႉယူႇ ႁင်းၽႂ်ႁင်းမၼ်းၼႆဢေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ပေႃးဝႃႈမႃးတူၺ်းႁုပ်ႈႁုပ်ႈတႄႉၵေႃႈ မိူင်းဝေႇၼေႇၸူၺ်ႇလႃးၼႆႉၼေႃႈ လိူဝ်သေဝႃႈ ႁူပ်ႉထူပ်းၺႃးပၼ်ႁႃပတိၶၢတ်ႈ လၢႆၸိူဝ်ႉလၢႆပိူင်ယူႇယဝ်ႉ သမ်ႉမႃးႁူပ်ႉထူပ်းၺႃး ပၼ်ႁႃလူင် ၽေးသၽႃႇဝ ၽႅၼ်ႇလိၼ်ဝႆထႅင်ႈႁေ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၵေႃႈ တေလႆႈဝႃႈ ႁႅင်းၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ ၵူၼ်းတူဝ်တင်းလူၵ်ႈလုမ်ႈၾႃႉၵေႃႈ တိုၵ်ႉဢွၼ်ၵၼ်ပၵ်းတႃပႂ်ႉတူၺ်းၶႃႈၼေႃႈဝႃႈ ယူႇတီႈၽူႈပွင်ၵၢၼ်ဝၢၼ်ႈမိူင်းလႄႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ တေၶပ်းၶိုင်ႁဵဝ်ၵေႃႈ ယၢင်ႈၽၢၼ်ႇပူၼ်ႉလႆႈ ပၼ်ႁႃပတိၶၢတ်ႈလူင် ဢၼ်ႁူပ်ႉထူပ်းယူႇ ၽွင်းယၢမ်းလဵဝ်ၼႆႉ ၸိူင်ႉႁိုဝ် ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ မီးၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ ၵေႃႈလၢႆဝၢၼ်ႈလၢႆမိူင်းၼႆႉၵေႃႈ ယိုၼ်ႈမိုဝ်းၶဝ်ႈမႃးၸွႆႈထႅမ်ယဝ်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ AP၊ CNN ၶႃႈ၊ AFP၊ Reuters၊ AI လႄႈ ၸိူဝ်းၼႆႉၼႆၶႃႈဢေႃႈ။ ပဵၼ်ၶေႃႈမုၼ်းဢၼ်လုၵ်ႉမႃးတီႈလၢႆလၢႆႁွင်ႈၵၢၼ်ၼႆၶႃႈၼေႃႈ။ ႁူမ်ႁူမ်ႁဵဝ်ႇၵေႃႈ ဢဝ်မႃးဢုပ်ႇမႃးလၢတ်ႈမႃးပၢႆးၼႄပၼ်ပီႈၼွင်ႉႁဝ်းၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ပွၵ်ႈမၢင်လႂ်ၼႆ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ ဝူၼ်ႉႁၼ်ထိုင်ၶႃႈၼေႃႈဝႃႈ ႁဝ်းဝႃႈႁဝ်းတုၵ်ႉၶယဝ်ႉ တၢင်ႇဝၢၼ်ႈတၢင်ႇမိူင်း ဢၼ်ပိူၼ်ႈႁူပ်ႉထူပ်းၺႃးပၼ်ႁႃပတိၶၢတ်ႈ လွင်ႈတုၵ်ႉၶ ၵေႃႈမီးမိူၼ်ၵၼ်ၼေႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ ဢၼ်တီႈၵူၼ်းဝၢၼ်ႈၵူၼ်းမိူင်းၶဝ်ႁူပ်ႉထူပ်းယူႇၼႆႉႁေ တၢင်းဢၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ႁူပ်ႉထူပ်းယူႇၼႆႉၼႆ ၸွင်ႇမၼ်းပၢႆပိူင်ႈၵၼ်ၶႃႈ။ မၢင်ၵေႃႉၵေႃႈဝႃႈ ဢူဝ်း မိူင်းႁဝ်းၼႆႉ ၶႅၼ်းလိူဝ်သေၶဝ်ယူႇၼေႃႈ ဝႃႈသင်ဝႃႈၸိူင်ႉၼႆၼေႃႈ ၵေႃႈဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈ။ ၵေႃႈၶႂ်ႈပၼ်တၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼေႃႈ။ မၢင်ၸိူဝ်းၵေႃႈ တေႁူပ်ႉထူပ်းၺႃး လွင်ႈၶဵင်ႇတႃႉ လွင်ႈသုၵ်ႉၸႂ်ယူႇၼႆၼေႃႈ။ ၵေႃႈၶႂ်ႈႁႂ်ႈႁူႉဝႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ မိူင်းတီႈဢၼ်ပိူၼ်ႈလီလိူဝ်ႁဝ်းၵေႃႈမီး ဢၼ်ပိူၼ်ႈၼႃႇလိူဝ်ႁဝ်းၵေႃႈမီး ဢၼ်ပိူၼ်ႈမိူၼ်ႁဝ်းၵေႃႈမၼ်းမီး ႁဵတ်းၼႆၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။